ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ SAI ၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ၼႆႉၵေႃႈပဵၼ်ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းပၼ် တိတ်းတၢမ်း သပ်ႉသၶရၢႆႉ ၼႆႉၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ၸိူင်ႉႁိုဝ်လႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶျႅၼ်ႇၼႄႇၶွင်ၶႃႈႁဝ်းၼႆႉၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းၵေႃႈတေမီးဝႅပ်ႉသၢႆႉလီလီ မႃးၼႄႉၼမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တွၼ်ႈတႃႇၸိူဝ်းတီႈၵျိူၵ်ႈသုင်ၼႆႉၶႃႈၼေႃႈ လဵပ်ႈႁဵၼ်း IT ၼႆႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈလႆႈပရူဝ်ႇၵရႅမ်ႇၼႆႉၶႃႈၼေႃႈ လဵၼ်ႈၶွမ်းၼႆႉၶႃႈၼေႃႈ ၸိူဝ်းၼႆႉၶႃႈၼေႃႈ။ ၶႂ်ႈၵႂႃႇႁႃလူတ်ႇဢဝ် ပရူဝ်ႇၵရႅမ်ႇၼၼ်ႉ ပရူဝ်ႇၵရႅမ်ႇၼႆႉ ၸိူဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇႁႃဢၢၼ်ႇတႄႉၶႃႈၼေႃႈ ပဵၼ်တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ တႃႇတူဝ်ၸဝ်ႈၵဝ်ႇသေဢမ်ႇၵႃးၼႆႉၶႃႈၼေႃႈ တႃႇ ဢူၺ်းၵေႃႉဢူၺ်းသေႇ ပီႈၼွင်ႉၶဝ်ၼႆႉၶဝ် မွၵ်ႇလၢတ်ႈၵၼ်လႆႈၼႆႉၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းၼႆႉၵေႃႈ လဵၼ်ႈဢိၼ်ႇထႃႇၼႅတ်ႉမႃးႁိုင်ၼႆႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၶႂ်ႈလႆႈပရူဝ်ႇၵရႅမ်ႇသင်ၼႆၵေႃႈ ၵႂႃႇႁႃၸၼ်ဢဝ်လူတ်ႇဢဝ်ၼႆႉၶႃႈၼေႃႈ။ ၶူၼ်ႉႁႃၼိူဝ်ဢိၼ်ႇထႃႇၼႅတ်ႉ ၵူးၵိူဝ်ႇ ၼႆႉၶႃႈၼေႃႈ။ မႃးၵေႃႈ ၶၢဝ်းယၢမ်း 5-6 ပီ 7 ပီၼႆႉၶႃႈၼေႃႈ။ ၵေႃႈ မီးဝႅပ်ႉသၢႆႉလီလီ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်သူၼ်ၸႂ်ၼႆၵေႃႈ ၶဝ်ႈမႃးတူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ဢၼ်ႁူႉၸၵ်းၵၼ်ယူႇၵမ်ႈၼမ်တႄႉၵေႃႈ ၼႂ်းတူင်ႇဝူင်းၵူၼ်းတႆးႁဝ်းၶႃႈၼႆႉၶႃႈၼေႃႈ။ ဝႅပ်ႉသၢႆႉ တီႈဢၼ်မီးၽွၼ်းလီတေႃႇပီႈၼွင်ႉၶဝ်ၼႆႉၶႃႈၼေႃႈ။ ၵေႃႈ ပေႃးပဵၼ်ၽႃႇသႃႇတႆးတႄႉၵေႃႈ တေမီး ဝႅပ်ႉသၢႆႉၸဝ်ႈတႆးၼုမ်ႇၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၶႂ်ႈလႆႈသင်ၵေႃႈ တေလႆႈၼႆႉၶႃႈၼေႃႈ။ တေမီးဢဝ်ၸဝ်ႈဢဝ်ၶိုၼ်ႈဝႆႉ တင်းၼမ်တင်းလၢႆယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸိူဝ်းတွၼ်ႈတႃႇၸိူဝ်းတီႈဢမ်ႇပႆႇႁူႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေႁႃၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တေတႅမ်ႈဝႃႈ www ဒွတ်ႉ ၼႆႉၶႃႈၼေႃႈ။ ဒွတ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ dainum.com ၼႆႉၶႃႈၼေႃႈ။ NUM ၼႆႉၶႃႈၼေႃႈ။ DAINUM ဒွတ်ႉ ၼႆႉၶႃႈၼေႃႈ။ COM ၼႆႉၶႃႈၼေႃႈ။ ဒွတ်ႉၶွမ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေပဵၼ်ဝႅပ်ႉသၢႆႉဢၼ်ၼႆႉၼႆႉၶႃႈၼေႃႈ။ တေတႅမ်ႈလိၵ်ႈတႆးဝႆႉၵမ်းသိုဝ်ႈၼႆႉၶႃႈၼေႃႈ ဝႃႈတႆးၼုမ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉၸဝ်ႈတႆးၼုမ်ႇဢေႃႈၶႃႈၼႆႉၶႃႈၼေႃႈ။ ဢမ်ႇဝႃႈပရူဝ်ႇၵရႅမ်ႇသင်ၼႆႉၶႃႈၼေႃႈ ဢၼ်ၼႆႉတႄႉၵေႃႈ ဢမ်ႇပေႃးလူဝ်ႇလၢတ်ႈၼႄၼမ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တႅမ်ႈလိၵ်ႈတႆးဝႆႉလွၼ်ႉလွၼ်ႉၼႆႉၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈလႆႈဝႅပ်ႉသၢႆႉ ၶႂ်ႈလႆႈပရူဝ်ႇၵရႅမ်ႇၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶႂ်ႈမေႃႁဵတ်းသင် ဢမ်ႇဝႃႈလၢႆးလူင်းလိၵ်ႈတႆး ၾွၼ်ႉတႆး ၸိူဝ်းၼႆႉမီးမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉၸဝ်ႈတႆးၼုမ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဝႅပ်ႉသၢႆႉၼႆႉၵေႃႈ မီးၽွၼ်းလီတႄႉတႄႉဝႃႈဝႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၽႂ်ၶဝ်ႈမႃးယဝ်ႉ မီးၽွၼ်းလီၼႆႉၶႃႈ ၶႂ်ႈၸွႆႈထႅမ်ၵႃႈဝႅပ်ႉသၢႆႉၼႆႉၵေႃႈ တိတ်းတေႃႇၸဝ်ႈတႆးၼုမ်ႇႁဝ်းၶဝ်လႆႈၼႆႉၶႃႈၼေႃႈ။ ၽႂ်ၶႂ်ႈမီးၸေႇတၼႃႇၼႆႉၶႃႈၼေႃႈ။ ဢေႃႈၶႃႈ ၶႂ်ႈလူႇတၢၼ်းၸွႆႈထႅမ်ၵႂႃႇတီႈၸဝ်ႈၶွင်ဝႅပ်ႉသၢႆႉၼႆႉၵေႃႈ ၼင်ႇႁိုဝ်ပေႃးတေယၢင်ႈယိုၼ်းၼႆႉၶႃႈၼေႃႈ ၵႂႃႇၶၢဝ်းၼႃႈၼႆႉၶႃႈၼေႃႈ။ ၼင်ႇႁိုဝ်တေမီးၽွၼ်းလီပီႈၼွင်ႉ တွၼ်ႈတႃႇပီႈၼွင်ႉတႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၵဵဝ်ႇၵပ်း ပရူဝ်ႇၵရႅမ်ႇၼႆႉၶႃႈၼေႃႈ တတ်းတေႃႇဝီႇတီႇဢူဝ်ႇ ဝႃႈသင်ဝႃႈ ၸိူဝ်းၼႆႉ လၢႆးလူင်းလိၵ်ႈတႆး ဢၼ်ၼၼ်ႉဢၼ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဢီႈသင်လၢႆလၢႆၶႃႈၼေႃႈၼႆႉ ဢၢၼ်ႇဢဝ်ႁင်းၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လိၵ်ႈတႆးၼႆႉၶႃႈၼေႃႈ ဢမ်ႇယၢပ်ႇသင်ၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ႁူႉၸၵ်းၵၼ်ယူႇယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈ တေမီးၶႃႈႁဝ်း တေမီးဝႅပ်ႉသၢႆႉ ဢၼ်မိူဝ်ႈၼႆႉ ဢၼ်ၶႃႈႁဝ်းၶႂ်ႈၼႄႉၼမ်းတီႈသုတ်းတႄႉၵေႃႈ တေမီးဝႅပ်ႉသၢႆႉဢၼ်ၼႆႉၶႃႈ။ ၶႃႈႁဝ်းၵေႃႈ လႆႈၵႂႃႇႁၼ်ၺႃးမႃးၼႆႉၶႃႈၼေႃႈ။ လႆႈဝႃႈပဵၼ်ဝႅပ်ႉသၢႆႉဢၼ်လီတႄႉတႄႉဝႃႈဝႃႈၼႆႉၶႃႈၼေႃႈ။ တွၼ်ႈတႃႇၵူၼ်းၵျိူၵ်ႈသုင် IT ပၢႆးပိင်ႇၺႃႇၼႆႉၶႃႈၼေႃႈ။ www ဒွတ်ႉ ၼႆႉၶႃႈၼေႃႈ ဒွတ်ႉ ယဝ်ႉၵေႃႈ တူၺ်းတီႈၼႆႈၶႃႈၼေႃႈ A ၼႆႉၶႃႈၼေႃႈ HE ၼႆႉၶႃႈၼေႃႈ LOAD.com ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေႁွင်ႉဝႃႈၸိူင်ႉႁိုဝ်ၶႃႈၼၼ်ႉ ဢၢၼ်ႇဝႃႈ Axilog ၼႆႉၶႃႈၼေႃႈ Axilog Axilog ၼႆႉၶႃႈၼေႃႈ axilog.com ၼႆႉၶႃႈ။ ဢၼ်ၼႆႉၶႃႈၼေႃႈ တေပဵၼ်ဝႅပ်ႉသၢႆႉလီလႄႈ ယဝ်ႉၵေႃႈ ၶိုတ်းၵၢပ်ႈၼႆႉၶႃႈၼေႃႈ။ ပဵၼ်ဝႅပ်ႉသၢႆႉၵူၼ်းထႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉထႆးၼႆႉၶႃႈ။ ပေႃးၶဝ်ႈမႃးတီႈၼႆႈၼႆႉ မၼ်းတေမီး ပိူၼ်ႈတေမီးၾႅၼ်းၽဵတ်ႉၶွင်ပိူၼ်ႈၼႆႉၶႃႈ ၶိုၼ်ႈမႃးၼႆႉၶႃႈ။ ၶႃႈၵေႃႈ တဵၵ်းပိၵ်ႉလူင်းၵႂႃႇတီႈၼႆႈၼႆႉၶႃႈၼေႃႈ။ ပေႃးၶႃႈတဵၵ်းပိၵ်ႉၵႂႃႇၼႆႉ မၼ်းတေမီးဝႅပ်ႉသၢႆႉတဵင်ႈၶဝ်ႈၵႂႃႇထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ မၼ်းတေမီးဝႃႈ Thank you for visit website ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈၵေႃႈတေတင်ႈဝႆႉၼႆႉၶႃႈၼေႃႈ။ တေမီးဝႃႈ ဝိထီးတၢဝ်းလူတ်ႇၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ၶႂ်ႈတူၺ်းၵေႃႈတူၺ်းလႆႈၼႆႉၶႃႈ တူၺ်းၵေႃႈပဵၼ်သင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလၢတ်ႈၼႄယူႇဝႃႈ လူတ်ႇၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈပိၵ်ႉလူင်းၵႂႃႇၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီး www.axilog.com ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽႃႇသႃႇထႆးၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶႂ်ႈပဵၼ်ၽႃႇသႃႇဢင်းၵိတ်ႉၵေႃႈ ဢမ်ႇႁူႉဝႃႈတေလႆႈဢမ်ႇလႆႈၼႆၶႃႈၼေႃႈ။ ၼႆႉ သေႃႉတူၺ်း သေႃႉႁႃတူၺ်း ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢၼ်ၶႃႈၶႂ်ႈလၢတ်ႈၼႆႉတႄႉၵေႃႈ ဢၼ်ၼႆႉတေပဵၼ်ဝႅပ်ႉသၢႆႉ ဢၼ်လီဢၼ်ၼိုင်ႈၼႆၶႃႈၼေႃႈ။ မီးၸေးၼႃႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶဝ်ႈၵႂႃႇလဵပ်ႈႁဵၼ်းတူၺ်းလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉ ဝႅပ်ႉသၢႆႉဢၼ်ၼႆႉ မၼ်းတေမီး ပရူဝ်ႇၵရႅမ်ႇမႂ်ႇမႂ်ႇၼႆၶႃႈၼေႃႈ။ ဢၼ်ပဵၼ် 2018 2019 ၶႃႈၼေႃႈ ၼႂ်းပီဢၼ်ယူႇမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢၼ်ဢွၵ်ႇမႂ်ႇ မၼ်းမႃးတိၵ်းတိၵ်းၼႆၶႃႈၼေႃႈ။ ဢၼ်မီးဢၼ်ၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈတူၺ်းမႃး ဢၼ်ထႅပ်ႈရႅၵ်ႈၵွၼ်ႇၼႆၶႃႈၼေႃႈ။ ထႅပ်ႈဢၼ်တၢင်းသုတ်းၼႆၶႃႈၼေႃႈ။ တေမီး ဢၼ်ၼႆႉ မီႇတီႇယႃႇၼႆၶႃႈၼေႃႈ။ ၵဵဝ်ႇၵပ်းမီႇတီႇယႃႇၼႆၶႃႈၼေႃႈ။ ယဝ်ႉၵေႃႈ တေမီး 3D ၵၢတ်ႉၼႆၶႃႈၼေႃႈ။ ပရဝ်ႇသႃႇၼႆၶႃႈၼေႃႈ။ ပရဝ်ႇသႃႇၼႆၶႃႈၼေႃႈ။ ဢၼ်ၼႆႉ ၶႅပ်ႉၼႃႈၸေႃးၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်ၸိူင်ႉႁႃ လၢႆလၢႆၼႆၶႃႈၼေႃႈ။ မီးၼမ်ၼႃႇၼႆၶႃႈၼေႃႈ။ လၢႆႉၽႅၼ်ႇ CD DVD ၼႆၶႃႈၼေႃႈ။ လၢႆႉဢတ်းၽႅၼ်ႇၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေဢဝ်ၽဵင်းၵႂၢမ်းသႂ်ႇၼႂ်းၶႅပ်းၽႅၼ်ႇၸိူဝ်းၼႆႉၼႆၶႃႈၼေႃႈ။ လၢႆႉၽႅၼ်ႇ CD DVD ၼႆၶႃႈ။ ႁဝ်းၶဝ်ႈဢဝ်တူၺ်းဢၼ်ၼႆႉၵွၼ်ႇၼႆၶႃႈၼေႃႈ။ ဝႃႈမၼ်းတေမီးသင်လၢႆလၢႆတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေမီး လၢႆႉၽႅၼ်ႇ CD ၼႆႉၵေႃႈတေမီး ပရူဝ်ႇၵရႅမ်ႇၼႆၶႃႈၼေႃႈ။ တွၼ်ႈတႃႇတေ ဢဝ်ၾၢႆႇသင်သေဝႃႈ ၾၢႆႇဝီႇတီႇဢူဝ်ႇ ၽဵင်းၵႂၢမ်း ဝႃႈၸိူင်ႉၼႆ ပဵၼ်ပရူဝ်ႇၵရႅမ်ႇဢီႈသင်ၵေႃႈယဝ်ႉၼႆၶႃႈၼေႃႈ။ တေဢဝ်ၵႂႃႇသႂ်ႇၼႂ်းၽႅၼ်ႇ CD DVD ၼႆၶႃႈၼေႃႈ။ ႁဵတ်းၼၼ်ၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈလူတ်ႇပရူဝ်ႇၵရႅမ်ႇမၼ်းသေ ၸၼ်ဢဝ်တီႈၼႆႈလႆႈၼႆၶႃႈၼေႃႈ။ မီးလၢႆဢၼ်ၼႆၶႃႈၼေႃႈ။ ယူႇတီႈပီႈၼွင်ႉၶဝ်ၵျိူၵ်ႈၸႂ်ဝႃႈ ၶႂ်ႈလႆႈပရူဝ်ႇၵရႅမ်ႇၸိူဝ်းဢၼ်လႂ်ၼႆၶႃႈၼေႃႈ။ မီး ၼႄႇရူဝ်ႇ ပလႅတ်ႉတီႇၼမ်ႇ ၼႆၶႃႈၼေႃႈ။ ယဝ်ႉၵေႃႈတေမီး ဢသျႅမ်ႇၽူး ပႅၼ်ႇၼိင်း ၼႆၶႃႈၼေႃႈ။ ၵမ်းၶႃႈၼေႃႈ မိုဝ်းၶႃႈၵေႃႈတိၵ်းၺႃးၼႆၶႃႈၼေႃႈ။ တီႈၼႆႈၼႆႉၶႃႈၼႃႇ တေမီး ဝႅပ်ႉသၢႆႉ ၵဵဝ်ႇၵပ်းဝႅပ်ႉသၢႆႉတီႈ ဢမ်ႇၸႂ်ႈဝႅပ်ႉသၢႆႉၼႆၶႃႈၼေႃႈ။ ယွၼ်းၼွမ်းယႃႇၼမ်းၼႆၶႃႈ။ ဢၼ်ၼႆႉတေပဵၼ်ပရူဝ်ႇၵရႅမ်ႇၼႆၶႃႈၼေႃႈ။ တွၼ်ႈတႃႇတေ ဢတ်းၽႅၼ်ႇ CD ၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်ၵဵဝ်ႇၵပ်း ၽႅၼ်ႇ CD တင်းမူတ်းၼႆၶႃႈၼေႃႈ။ ပီႈၼွင်ႉၶဝ်ၵျိူၵ်ႈဢၼ်လႂ်ၼႆၵေႃႈ ၸၼ်ဢဝ်လူတ်ႇဢဝ်လႆႈၼႆၶႃႈၼေႃႈ။ ယဝ်ႉၵေႃႈမႃးတီႈၼႆႈတေမီး 3D ၵၢတ်ႉ ၼႆၶႃႈၼေႃႈ။ 3D ၵၢတ်ႉ လႆႈပဵၼ်ၸိူင်ႉၼႆၶႃႈ။ ၶႃႈၵေႃႈဢမ်ႇလႆႈၵႂႃႇလဵပ်ႈႁဵၼ်းတူၺ်းမူတ်းၼႆၶႃႈၼေႃႈ။ ဝႅပ်ႉသၢႆႉၶဝ်ၼႆႉၼႆၶႃႈၼႃႇ ၵေႃႈပဵၼ်ဢၼ်လီတႄႉတႄႉဝႃႈဝႃႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၵဵဝ်ႇၵပ်းတီႈ 3D ၼႆၶႃႈၼေႃႈ။ ဝၢတ်ႇရုပ်ႈၼႆၶႃႈၼေႃႈ။ ႁဵတ်းသၢမ်မိတိၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ ၵေႃႈ ပရူဝ်ႇၵရႅမ်ႇတီႈဢၼ်ၵဵဝ်ႇၵပ်း ၵရႅပ်ႉၾိၵ်ႉ ဢီႈသင်ၸိူင်ႉၼႆၼႆၶႃႈၼေႃႈ။ သၢမ်မိတိ ရႃးၶႃးၽႅင်း သၵႅတ်ႉဢပ်ႉ ၼႆၶႃႈၼေႃႈ။ သၵႅတ်ႉဢပ်ႉ ၼႆၶႃႈ တီႈပဵၼ်ဢွၵ်ႇပႅပ်ႇႁိူၼ်းဝႃႈသင်ဝႃႈ ၸိူင်ႉၼႆၼႆၶႃႈၼေႃႈ။ ဢွၵ်ႇပႅပ်ႇႁိူၼ်းဝႃႈ ဢီႈသင် လၢၼ်ႉၶႃႉ ဢီႈသင်ၸိူင်ႉၼႆ သမ်ႉဝႃႈၼႆၶႃႈၼေႃႈ။ ပဵၼ်ပရူဝ်ႇၵရႅမ်ႇဢွၵ်ႇပႅပ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၼႆၶႃႈၼေႃႈ ၵဵဝ်ႇၵပ်းမီႇတီႇယႃႇၼႆၶႃႈၼေႃႈ။ ယဝ်ႉၵေႃႈ ပရူဝ်ႇၵရႅမ်ႇၶႅပ်းၼႃႈၸေႃးၼႆၶႃႈၼေႃႈ။ မီးၼမ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈမႃးဢၼ်ထီႉသွင်ၼႆၶႃႈၼေႃႈ ၵဵဝ်ႇၵပ်း ဢႅတ်ႉတူပ်ႉ ၼႆၶႃႈၼေႃႈ။ ဢႅတ်ႉတူပ်ႉ ၼႆၶႃႈၼေႃႈ။ ဢႅတ်ႉတူပ်ႉၼႆႉတေမီး ဢႅတ်ႉတူပ်ႉ လၢႆႉရုမ်း လၢႆႉရုမ်း ၼႆၶႃႈၼေႃႈ။ တီႈၼႆႈၼႆႉၵေႃႈတေမီး ဢႅတ်ႉတူပ်ႉ တင်းၼမ်တင်းလၢႆ တေၵိတ်ႉတီႈထႅင်ႈၶႃႈဢေႃႈၼႆၶႃႈၼေႃႈ။ ၶဝ်ႈၵႂႃႇတီႈ ဢႅတ်ႉတူပ်ႉ တီႈၼႆႈၶႃႈၼေႃႈ။ တီႈၼႃႈၼႆႉၼႆၶႃႈၼေႃႈ။ မၼ်းတေတဵင်ႈႁႂ်ႈၼႆ ၵူႈၸိူဝ်ႉ ၵူႈလွင်ႈၵူႈၵမ်းၼႆၶႃႈၼေႃႈ။ ၶဝ်ၵေႃႈပိၵ်ႉပႅတ်ႈဝႅပ်ႉသၢႆႉ ဢၼ်တဵင်ႈၶိုၼ်ႈမႃးၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၵဵဝ်ႇၵပ်းတီႈဝႃႈ ဢႅတ်ႉတူပ်ႉ ၼႆ တီႈၼႆႈၼႆၶႃႈၼေႃႈ။ ဢႅတ်ႉတူပ်ႉ ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ႁူဝ်ၶေႃႈၼႆႉ ၶဝ်ႈၵႂႃႇၼႆႉ တေပဵၼ် Adobe Dreamweaver ၼႆၶႃႈၼေႃႈ။ ပရူဝ်ႇၵရႅမ်ႇၶဵၼ်ဝႅပ်ႉသၢႆႉၼႆၶႃႈၼေႃႈ။ လႃႈသုတ်းၼႆၶႃႈၼေႃႈ။ ဢၼ်ၼႆႉ 2019 CC ၼႆၶႃႈ။ Dreamweaver ၼႆႉပဵၼ် ပရူဝ်ႇၵရႅမ်ႇၶဵၼ်ဝႅပ်ႉ တႅမ်ႈဝႅပ်ႉသၢႆႉၼႆၶႃႈၼေႃႈ။ ယဝ်ႉၵေႃႈ တေမီး Photoshop Lightroom ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၵဵဝ်ႇၵပ်း Photoshop တတ်းတေႃႇၶႅပ်းႁၢင်ႈၼႆၶႃႈၼေႃႈ။ Lightroom CC 2019 ၼႆၶႃႈၼေႃႈ။ ပဵၼ် ပရူဝ်ႇၵရႅမ်ႇတီႈဢၼ်ဢွၵ်ႇမႃးမႂ်ႇလၢၼ်ႉလၢၼ်ႉၼႆၶႃႈၼေႃႈ။ ပဵၼ်ၼႂ်းပီ 2019 ၼႆၶႃႈၼေႃႈ။ ယဝ်ႉၵေႃႈ ၵမ်ႈပႃႈၼမ်ၼႆၶႃႈၼေႃႈ ပရူဝ်ႇၵရႅမ်ႇတီႈဢၼ်လူတ်ႇဢဝ်တီႈဝႅပ်ႉသၢႆႉၼႆႉၼႆၶႃႈၼေႃႈ ဢမ်ႇလူဝ်ႇၵႂႃႇႁဵတ်း ၶရႅၵ်ႉၼႆၶႃႈၼေႃႈ ႁႅၵ်ႉပရူဝ်ႇၵရႅမ်ႇမၼ်းၼႆၶႃႈၼေႃႈ ၵေႃႈလႆႈၼႆၶႃႈၼေႃႈ။ ပေႃးဝႃႈမၢင်ဢၼ်လူဝ်ႇႁႅၵ်ႉၼႆၵေႃႈ မၼ်းတေပၼ်ပရူဝ်ႇၵရႅမ်ႇ ၶီးမၼ်းမႃးၸွမ်းပႃးၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇသေ လူတ်ႇဢဝ်မႃး ယဝ်ႉၵေႃႈ ၵႂႃႇတိတ်းတင်ႈၼႂ်းၶိူင်ႈလႆႈငၢႆႈငၢႆႈၼႆၶႃႈၼေႃႈ။ ၸႂ်ႉလႆႈၵူႈတူဝ်ၼႆၶႃႈၼေႃႈ တီႈၶႃႈယၢမ်ႈၸၼ်ဢဝ်မႃးၼႆၶႃႈၼေႃႈ။ ပရူဝ်ႇၵရႅမ်ႇၸိူဝ်းၼႆႉၵေႃႈ လႆႈဝႃႈၶိုတ်းၵၢပ်ႈၼႆၶႃႈၼေႃႈ။ ၼႆၶႃႈ တေပဵၼ် Adobe Animation ၼႆၶႃႈၼေႃႈ။ ပရူဝ်ႇၵရႅမ်ႇႁဵတ်း ဢႅၼ်ႇၼီႇမေးသျိၼ်း ၼႆၶႃႈၼေႃႈ။ မႂ်ႇတွင်ႈၶရႅၵ်ႉၼႆၶႃႈၼေႃႈ။ ၶဝ်တႅမ်ႈဝႆႉဝႃႈ ဢမ်ႇတွင်ႈၵႂႃႇႁႅၵ်ႉ ဢမ်ႇတွင်ႈသူင်ႇ သီးရီးယႄးၼမ်ႇပႃႇ သင်ၼႆၶႃႈၼေႃႈ။ ၸႂ်ႉလႆႈၵမ်းလဵဝ်ၼႆၶႃႈ။ လူတ်ႇဢဝ်မႃးၵေႃႈ ၵႂႃႇႁဵတ်းသေ ၸႂ်ႉလႆႈၼႆၶႃႈၼေႃႈ။ Adobe Animation ၼႆၶႃႈၼေႃႈ။ ယဝ်ႉၵေႃႈ Adobe Flash Player ၼႆၶႃႈၼေႃႈ။ ၵႂႃႇတဵၵ်းဢိတ်းၵေႃႈ ၵႂႃႇထႅင်ႈၼႃႈၼႆၶႃႈၼေႃႈ။ ဢၼ်ၼႆႉၶႃႈ တေမီး Adobe After Effects ၼႆၶႃႈၼေႃႈ။ ၵဵဝ်ႇၵပ်းပရူဝ်ႇၵရႅမ်ႇတတ်းတေႃႇဝီႇတီႇဢူဝ်ႇ ၸိူဝ်းၼႆႉၵေႃႈ မီးမူတ်းၼႆၶႃႈၼေႃႈ။ After Effects ယဝ်ႉၵေႃႈ တေမီးၵဵဝ်ႇၵပ်း တတ်းတေႃႇသဵင်ၼႆၶႃႈၼေႃႈ၊ Adobe Audition ၼႆၶႃႈၼေႃႈ၊ Audition CC 2019 ၼႆၶႃႈၼေႃႈ၊ ၼႆၶႃႈ ပရူဝ်ႇၵရႅမ်ႇတတ်းတေႃႇဢတ်းသဵင်ၼႆၶႃႈၼေႃႈ၊ မႂ်ႇတွင်ႈၶရႅၵ်ႉၼႆၶႃႈၼေႃႈ၊ ဢၼ်ၼႆႉၵေႃႈ ဢမ်ႇတွင်ႈၶရႅၵ်ႉၼႆၶႃႈ။ ဢမ်ႇဝႃႈပရူဝ်ႇၵရႅမ်ႇသင်ၼႆၶႃႈၼေႃႈ၊ ပရူဝ်ႇၵရႅမ်ႇတတ်းတေႃႇဝီႇတီႇဢူဝ်ႇ ပရူဝ်ႇၵရႅမ်ႇတတ်းတေႃႇသဵင် ၸိူဝ်းၼႆႉၵေႃႈ မီးမူတ်းၼႆၶႃႈ။ ယဝ်ႉၵေႃႈ ဢႅၼ်ႇတီႇဝၢႆႇရတ်ႉၼႆၶႃႈၼေႃႈ၊ ပရူဝ်ႇၵရႅမ်ႇပွင်ၵၼ်ဝၢႆႇရတ်ႉၼႆၶႃႈၼေႃႈ။ ၽႂ်မီးၶွမ်းယဝ်ႉၼႆၶႃႈၼေႃႈ၊ ၵူဝ်ၶွမ်းႁဝ်းၶႃႈၼၼ်ႉ ၺႃးဝၢႆႇရတ်ႉၶဝ်ႈ ဢမ်ႇၼၼ်ၵေႃႈ ၶွမ်းႁဝ်းၶႃႈ မၼ်းထိူင်းဝႃႈၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉတေပဵၼ် ပရူဝ်ႇၵရႅမ်ႇပွင်ၵၼ်ၼႆၶႃႈၼေႃႈ၊ ဝၢႆႇရတ်ႉၼႆၶႃႈၼေႃႈ၊ ၵေႃႈလူတ်ႇဢဝ်မႃးၸႂ်ႉလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးလၢႆလၢႆဝႃႇသျိၼ်ႇယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ပီႈၼွင်ႉၶဝ်ၵဵပ်းဝႆႉၼႆၶႃႈၼေႃႈ၊ ဝႅပ်ႉသၢႆႉဢၼ်ၼႆႉၼႆၶႃႈ။ ယဝ်ႉၵေႃႈ တေမီးၵဵဝ်ႇၵပ်းတႅင်ႇရုပ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႅပ်ႉသၢႆႉတႅင်ႇရုပ်ႈၼႆၶႃႈၼေႃႈ၊ ပဵၼ်ပရူဝ်ႇၵရႅမ်ႇတီႈ တႅင်ႇၶႅပ်းႁၢင်ႈၼႆၶႃႈၼေႃႈ၊ ႁဵတ်းၶႅပ်းႁၢင်ႈ ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ မီးပရူဝ်ႇၵရႅမ်ႇမၼ်းၼမ်ၼႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Lightroom ၼႆၶႃႈၼေႃႈ။ Lightroom ၼႆႉ ၵမ်ႈၽွင်ႈၵေႃႈ တေၸႂ်ႉၵပ်း Photoshop ၼၼ်ႉၶႃႈၼေႃႈ။ ဢၼ်ၼႆႉ Adobe Photoshop Lightroom ၼႆၶႃႈၼေႃႈ၊ CC 2019 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပရူဝ်ႇၵရႅမ်ႇတီႈလီတႄႉတႄႉဝႃႈဝႃႈၼႆၶႃႈၼေႃႈ၊ ပေႃးမေႃၸႂ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီး ၵဵဝ်ႇၵပ်း Adobe Illus ၼႆၶႃႈၼေႃႈ၊ Illus ၼႆၶႃႈၼေႃႈ၊ Illus CC 2019 ၼႆၶႃႈၼေႃႈ၊ ပဵၼ်ပရူဝ်ႇၵရႅမ်ႇမႂ်ႇလွၼ်ႉလွၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်ႉလီၼႆၶႃႈၼေႃႈ။ မီးၼမ်ၼႃႇၶႃႈ ဢၼ်ၼႆႉၶႃႈၼေႃႈ၊ ပုမ်သုမ်ႇသဵင်ၼႆၶႃႈၼေႃႈ။ ယဝ်ႉၵေႃႈ တေမီး ပရူဝ်ႇၵရႅမ်ႇ uninstaller ၼႆၶႃႈၼေႃႈ၊ ဢၼ်ၵဵဝ်ႇၵပ်းၶွမ်းတင်းသဵင်ႈတင်းလၢႆၼႆၶႃႈၼေႃႈ။ ဢၼ် ၶႂ်ႈလႆႈသင်ၼႆၵေႃႈ လူတ်ႇဢဝ်လႆႈၼႆၶႃႈၼေႃႈ။ ဢၼ်မၢင်ဢၼ်ၵေႃႈ ဢမ်ႇမီးဢမ်ႇပဵၼ်ၼႆၶႃႈ လႃးလႃးၼႆၶႃႈၼေႃႈ။ မၢင်ဢၼ်ၵေႃႈ ဢမ်ႇမီးၵေႃႈလႆႈယူႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူဝ်ႇပရူဝ်ႇၵရႅမ်ႇသင်ၼႆၵေႃႈ ၶဝ်ႈမႃးတူၺ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီး Windows ၼႆၶႃႈၼေႃႈ။ ၵဵဝ်ႇၵပ်းပရူဝ်ႇၵရႅမ်ႇ Windows ၼႆၶႃႈၼေႃႈ၊ Windows 2007 2010 ၼႆၶႃႈၼေႃႈ၊ လၢႆလၢႆဝႃးသျိၼ်းၼႆၶႃႈၼေႃႈ။ ဢၼ်ၼႆႉၼမ်ၼႃႇၼႆၶႃႈၼေႃႈ။ ဢၼ်ၼႆႉမိူၼ်ၸိူင်ႉ ဢၼ်ၼႆႉၵေႃႈ တေပဵၼ် Windows 10 မိူၼ်ၵၼ်ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ Windows 10 ၼႆၶႃႈၼေႃႈ၊ ROG Edition ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Windows 10 ၼႆၶႃႈၼေႃႈ။ လူတ်ႇဢဝ်လႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးတိတ်းတင်ႈ Windows ၼႆၶႃႈၼေႃႈ၊ ၼႂ်းၶိူင်ႈႁဝ်း ပရူဝ်ႇၵရႅမ်ႇၼႂ်းၶိူင်ႈႁဝ်းၵူၺ်းလႆႈၼႆၶႃႈၼေႃႈ။ ၼႃႈတႃမၼ်းၵေႃႈ တေလႅင်လႅင်ၸိူင်ႉၼႆၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈမႄး တူၵ်းတႅင်ႇယဝ်ႉၼႆၶႃႈၼေႃႈ။ တဵၵ်းၺႃးဢိတ်းၼိုင်ႈၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေတၢင်ႇတႂ်ႈၼႆႉၵေႃႈ တေပဵၼ် Windows 10 ၼႆၶႃႈ မိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Windows 10 2019 ၼႆၶႃႈၼေႃႈ။ ယူႇတီႈဝႃႈ ပီႈၼွင်ႉၶဝ် ၵျိူၵ်ႈဝႃးသျိၼ်းလႂ်ၼႆၶႃႈၼေႃႈ။ ဢၼ်လႂ်ၸႂ်ႉလီၼႆၵေႃႈ ၶႂ်ႈလႆႈဢၼ်လႂ်ၼႆၵေႃႈ လွင်းၸၢမ်းလူတ်ႇဢဝ်တူၺ်းလႆႈၼႆၶႃႈၼေႃႈ။ ဢမ်ႇဝႃႈ Windows 10 ၵေႃႈမီးၼႆၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ၼႆႉၶႃႈၼေႃႈ Windows 10 Enterprise ၼႆၶႃႈၼေႃႈ၊ 2016 ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉ ထႃႇဝွၼ်း 64 ပိတ်ႉၼႆႉ ၶဝ်ပွၵ်ႇဝႃႈ ၶဝ်လၢတ်ႈဝႃႈ เสถียรสุดสำหรับเครื่องสเปคต่ำ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶိူင်ႈႁဝ်းၶႃႈ ပဵၼ်ၶိူင်ႈၵဝ်ႇ မိူဝ်ႈပူၼ်ႉမႃး 2-3 ပီ 4-5 ပီ ၸိူင်ႉၼၼ် မၼ်းၶိူင်ႈမၼ်း သပႅၵ်ႉမၼ်း ဢမ်ႇပေႃးသုင် ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈၵေႃႈ မႃးဢဝ် Windows လူတ်ႇဢဝ် Windows 10 ဢၼ်ၼႆႉ ၵႂႃႇၸႂ်ႉၼႆ မၼ်းၵေႃႈတေလီၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ၶွမ်းႁဝ်းၶႃႈၼၼ်ႉ သပႅၵ်ႉမၼ်း တႅမ်ႇၼႃႇဢလႃးၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇလူတ်ႇ Windows 10 တီႈဢၼ်မၼ်းပဵၼ် သပႅၵ်ႉ သုင်သုင် ဢၼ်မၼ်းမႃးလဵၼ်ႈယဝ်ႉ ဢမ်ႇပေႃးထုၵ်ႇမႅၼ်ႈၵပ်းၶိူင်ႈႁဝ်း ၸိူင်ႉၼၼ်ၵေႃႈ ႁဵတ်းႁႂ်ႈၶိူင်ႈႁဝ်းၶႃႈလဵၼ်ႈ ဢမ်ႇဝႆးလီၼႆၶႃႈၼေႃႈ။ မၼ်းၵေႃႈတေထိူင်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ဝၼ်းဝႃႈတေပဵၼ် ၶဝ်ဝႃႈ Windows 10 Enterprise 2016 ဢၼ်ၼႆႉၼႆၶႃႈၼေႃႈ။ လူင်းပရူဝ်ႇၵရႅမ်ႇသႂ်ႇၼႂ်း ၶိူင်ႈသပႅၵ်ႉ ဢၼ်ဢမ်ႇပေႃးသုင် ၶိူင်ႈတႅမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်း တတ်းတေႃႇဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးထႅင်ႈၼႆၶႃႈၼေႃႈ။ ၵဵဝ်ႇၵပ်း ပရူဝ်ႇၵရႅမ်ႇတတ်းတေႃႇ တင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး Wondershare ၼႆၶႃႈၼေႃႈ။ ယဝ်ႉၵေႃႈ တေမီး Movavi ဢီႈသင်ၵေႃႈဢမ်ႇႁူႉၼႆၶႃႈၼေႃႈ။ ၼမ်ၼႃႇၼႆၶႃႈၼေႃႈ။ ဢၢၼ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ၶႃႈၶႂ်ႈလၢတ်ႈၼႄၼႆၶႃႈၼေႃႈ။ တေမီး Camtasia ၼႆၶႃႈၼေႃႈ။ Camtasia Studio 2019 ၼႆၶႃႈၼေႃႈ။ ဢၼ်ၼႆႉတေပဵၼ် ပရူဝ်ႇၵရႅမ်ႇဢတ်းဝီႇတီႇဢူဝ်ႇၼႃႈၸေႃး လႄႈ တတ်းတေႃႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ပဵၼ်ပရူဝ်ႇၵရႅမ်ႇႁၢင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ပရူဝ်ႇၵရႅမ်ႇတီႈ ဢတ်းဝီႇတီႇဢူဝ်ႇၼႆၶႃႈၼေႃႈ။ ပၼ်းထိုၵ်းဢတ်း ဝီႇတီႇဢူဝ်ႇၼႃႈၸေႃးၶွမ်းႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ တတ်းတေႃႇၶိုၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ပရူဝ်ႇၵရႅမ်ႇတီႈၶႃႈႁဝ်းၸႂ်ႉသေ တတ်းတေႃႇယူႇမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢတ်းၼႃႈၸေႃးၶွမ်းၶႃႈႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉပရူဝ်ႇၵရႅမ်ႇ Camtasia Studio 2019 ၼႆႉၼႆၶႃႈၼေႃႈ။ ပဵၼ်ပရူဝ်ႇၵရႅမ်ႇ တႃႇတေဢတ်းၼႃႈၸေႃးၶွမ်းႁဝ်းၶႃႈသေ ယဝ်ႉၵေႃႈ ၶိုၼ်းတတ်းတေႃႇသေ ဢဝ်ၵႂႃႇၶိုၼ်ႈ YouTube ၵေႃႈလီ ဢဝ်ၵႂႃႇ ၶိုၼ်ႈၼိူဝ် Facebook ၵေႃႈလီၼႆၶႃႈၼေႃႈ။ ၸႂ်ႉလႆႈမိူၼ်ၵၼ် ႁဵတ်းပဵၼ် MP4 လႆႈၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းၵေႃႈၸႂ်ႉယူႇၼႆၶႃႈၼေႃႈ။ ပဵၼ်ပရူဝ်ႇၵရႅမ်ႇဢတ်းၼႃႈၸေႃးၶွမ်း တီႈဢၼ်လီတႄႉတႄႉဝႃႈဝႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႅပ်ႉသၢႆႉ ၼႆႉၶႃႈၼေႃႈ လီလီ ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈဝႅပ်ႉသၢႆႉၼိုင်ႈ ၼႆႉၶႃႈၼေႃႈ။ မိူဝ်ႈၼႆႉ ဢဝ်သၢမ်ဝႅပ်ႉသၢႆႉၵွၼ်ႇ ၼႆႉၶႃႈၼေႃႈ။ ဝၼ်းၼႃႈမႃး ၶႃႈမီးၼႆၵေႃႈ တေဢဝ်မႃးလၢတ်ႈၼႄထႅင်ႈ ၼႆႉၶႃႈၼေႃႈ။ တေမီးထႅင်ႈ www dot ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး Uptodown ၼႆႉၶႃႈၼေႃႈ။ တေမီး ၶႃႈႁဝ်းၸပ်းၽိတ်း တွင်းၽိတ်းတႄႉ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ Uptodown ၼႆႉၶႃႈၼေႃႈ။ ဢဝ်ၶိုၼ်ႈတွၼ်ႈတႃႇတေလူတ်ႇၼၼ်ႉၶႃႈၼေႃႈ။ ပေႃးဢဝ်ၶိုၼ်ႈၼႂ်းဢိၼ်ႇထိူဝ်ႇၼႅတ်ႉၵေႃႈ ယႃႇႁႂ်ႈပိူၼ်ႈလူတ်ႇၼႆၼႆႉ မၼ်းတေယၢပ်ႇၼႆႉၶႃႈၼေႃႈ။ ၽဵင်းၵႂၢမ်းဢမ်ႇဝႃႈ ဢီႈသင်သေဢမ်ႇဝႃႈၼႆႉ ႁဝ်းဢဝ်ၶိုၼ်ႈၵႂႃႇဢိတ်းၼႆႉၶႃႈ ပိူၼ်ႈလူတ်ႇဢဝ်လႆႈၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ။ ပေႃးဝႃႈယႃႇႁႂ်ႈပိူၼ်ႈလူတ်ႇၼႆၼႆႉၶႃႈၼေႃႈ ဢမ်ႇဢဝ်ၶိုၼ်ႈၼႆႉ လီတီႈသုတ်းၼႆႉၶႃႈၼေႃႈ။ ပွင်ႉၵၼ်သိုဝ်ႈၵေႃႈဢမ်ႇလႆႈၼႆႉၶႃႈၼေႃႈ။ ၼႂ်းမိူဝ်ႈၶဝ်တူၺ်းလႆႈၵေႃႈ ၶဝ်ၸၼ်ဢဝ်လႆႈၼႆႉၶႃႈၼေႃႈ။ ဢမ်ႇဝႃႈဝီႇတီႇဢူဝ်ႇၼႆႉၶႃႈၼေႃႈ မိူၼ်ၸိူင်ႉၽူႈႁွင်ႉၵႂၢမ်းတႆးၶဝ်ၸိူဝ်းၼႆႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽဵင်းပီႈၼွင်ႉၶဝ်ၼၼ်ႉ ဢမ်ႇပႆႇၶႂ်ႈပွႆႇႁႂ်ႈမၼ်း ႁႂ်ႈမၼ်းဢွၵ်ႇၵႂႃႇၵွၼ်ႇ ႁဝ်းၶႃႈတေၶၢႆၽႅၼ်ႇမၼ်းၼႆႉၶႃႈၼေႃႈ။ ပေႃးႁဝ်းၶႃႈပွႆႇၶိုၼ်ႈၵႂႃႇၼႆ မၼ်းၵမ်းလဵဝ်ၵူၺ်း မၼ်းၽႄႈၸွတ်ႇၵႂႃႇသဵင်ႈၼႆႉၶႃႈၼေႃႈ။ ႁဝ်းၶႃႈၶႂ်ႈပွင်ႉၵၼ်ၸိူင်ႉႁိုဝ်ၵေႃႈယဝ်ႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်ၶိုၼ်ႈၵႂႃႇၼႆ ၼႂ်းမိူဝ်ႈပိူၼ်ႈတူၺ်းလႆႈၵေႃႈ ပိူၼ်ႈဢဝ်လႆႈတႃႇသေႇၼႆႉၶႃႈၼေႃႈ။ ပေႃးပိူၼ်ႈတူၺ်းဢမ်ႇလႆႈ ပိူၼ်ႈၸင်ႇတေဢမ်ႇၸၢင်ႈဢဝ်လႆႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ပိူၼ်ႈပေႃးတေတူၺ်းဢမ်ႇလႆႈၼၼ်ႉၵေႃႈ ႁဝ်းၶႃႈၵေႃႈ ဢမ်ႇဢဝ်ၶိုၼ်ႈ တဵမ်ပိုင်းၼႆႉ တေလီၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇတူၺ်းၼႆႉၶႃႈၼေႃႈ။ ဝႅပ်ႉသၢႆႉတီႈၼႆႈၼႆႉၶႃႈၼေႃႈ တေပဵၼ် Uptodown ၼႆႉၶႃႈၼေႃႈ။ ဢၼ်ၼႆႉၵဵဝ်ႇၵပ်းၶွမ်းၼႆႉၶႃႈၼေႃႈ။ ၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၵဵဝ်ႇၵပ်းဝိၼ်းတူဝ်းၼႆႉၶႃႈၼေႃႈ။ ဢၼ်တီႈၼႃႈလႅၵ်ႈၼႆႉၶႃႈၼေႃႈ။ ၼႆႉၶႃႈ ဢႅပ်ႉဢၼ်တႃႇတေၸႂ်ႉၼႂ်းမိုဝ်းထိုဝ် မိူၼ်ၸိူင်ႉၸႂ်ႉၼႂ်းမိုဝ်း ၸႂ်ႉၼႂ်းၾူၼ်းသေ ႁဝ်းၶႃႈမႃးၸႂ်ႉၼႂ်းၶွမ်းၸိူဝ်းၼၼ်ႉၼႆႉၶႃႈၼေႃႈ။ တီႈၼႆႈၶႃႈ မိူၼ်ၸိူင်ႉ ဢၼ်ၼႆႉၵေႃႈပဵၼ် BlueStacks ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် လဵၼ်ႈၵဵမ်းဢႅၼ်ႇတရွႆႉၼႂ်းၶွမ်းၼႆႉၶႃႈၼေႃႈ။ ၸႂ်ႉပရူဝ်ႇၵရႅမ်ႇ BlueStacks ဢၼ်ၼႆႉၼႆႉၶႃႈၼေႃႈ။ ၵူၺ်းၵႃႈ ၾၢႆႇမၼ်းယႂ်ႇၼႃႇၼႆႉၶႃႈၼေႃႈ။ ဢၼ်ၼႆႉၶႃႈႁဝ်းယၢမ်ႈလူတ်ႇမႃးၸၢမ်းတူၺ်းၼႆႉၶႃႈၼေႃႈ။ ဢဝ်ၵဵမ်းၼႂ်းမိုဝ်းထိုဝ် ၼႂ်းၾူၼ်းႁဝ်းၶႃႈၼၼ်ႉမႃးလဵၼ်ႈ မိူၼ်ၸိူင်ႉၼင်ႇ ဢဝ်မိူၼ်ၸိူင်ႉႁဝ်းၶႃႈလဵၼ်ႈၼႂ်းၾူၼ်း ဢဝ်မႃးလဵၼ်ႈၼႂ်းၶွမ်းလႆႈၼႆႉၶႃႈၼေႃႈ။ မီးဢႅပ်ႉၼမ်ၼႃႇၼႆႉၶႃႈၼေႃႈ။ ပေႃးဝႃႈလူတ်ႇဢၼ်ၼႆႉ မၼ်းပႅပ်ႇ မၼ်းမိူၼ်ပဵၼ် ပလေးသတူဝ်းၵဵမ်းၼႂ်းၶွမ်းၼႆႉၶႃႈၼေႃႈ။ ဢေႃႈၶႃႈ လူတ်ႇဢဝ်လႆႈၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ။ ဢႅပ်ႉတီႈမၼ်းမီးၼႆႉၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇၵပ်း VLC player ၼႆႉၶႃႈၼေႃႈ၊ တူဝ်လဵၼ်ႈၽဵင်းၵႂၢမ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တူဝ်တႅင်ႇတတ်းတေႃႇၽၢပ်ႈၼႆႉၶႃႈၼေႃႈ။ မီးၼမ်ၼႃႇၶႃႈ။ ဢၼ်ၼႆႉၵေႃႈ ၶႂ်ႈလႆႈ မိူၼ်ၸိူင်ႉ ဢၢႆႇၸုၼ်း ဝႃႈသင်ဝႃႈ ၸိူင်ႉၼႆ ၶႂ်ႈလႆႈၼႆႉၶႃႈ။ မိူၼ်ၸိူင်ႉတီႈၼႆႈၼႆႉ မီး တေမီး ဝိၼ်းတူဝ်း ၼႆႉၶႃႈၼေႃႈ၊ တွၼ်ႈတႃႇၶွမ်း ဝိၼ်းတူဝ်း ထၢမ် ၸိူင်ႉၶႃႈၸႂ်ႉယူႇၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် မႅၵ်ႉပုၵ်ႉ ၼႆႉၶႃႈၼေႃႈ၊ ၶွင် ဢႅပ်ႉပိူဝ်ႇ ၼႆႉၶႃႈၼေႃႈ၊ ဢႅပ်ႉပိူဝ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးၶွင် ရပူပ်ႉ ဢူႇပုၼ်ႇတု ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မီးဢႅပ်ႉတီႈဢၼ်ထုၵ်ႇမႅၼ်ႈၵပ်းမၼ်းၼမ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးၵဵဝ်ႇၵပ်း ဢႅၼ်ႇတရွႆႉ ၼႆႉၶႃႈၼေႃႈ။ ဢႅၼ်ႇတရွႆႉၼႆႉ တဵၵ်းၶဝ်ႈၵႂႃႇတူၺ်းလႆႈၼႆႉၶႃႈၼေႃႈ။ တီႈၼႆႈၼႆႉၵေႃႈ တေမီးဢႅပ်ႉၵဵဝ်ႇၵပ်း ဢႅၼ်ႇတရွႆႉ ၼႆႉၶႃႈၼေႃႈ။ ၼႆႉၶႃႈ ဢႅပ်ႉတီႈဢၼ်မီးယူႇၼႂ်းဢွၼ်ႇလၢႆးၸိူဝ်းၼၼ်ႉၼႆႉၶႃႈၼေႃႈ။ မိူၼ်ၸိူင်ႉ ၾဵတ်ႉပုၵ်ႉ ၼႆႉၶႃႈၼေႃႈ၊ ၾဵတ်ႉပုၵ်ႉ ဢိၼ်ႇသတႃႇၵရႅမ်ႇ ဝၢတ်ႉဢႅပ်ႉ ၼႆႉၶႃႈ မႅတ်ႉသဵၼ်ႇၵျႃႇ ၼႆႉၶႃႈၼေႃႈ။ ယဝ်ႉၵေႃႈ ယူႇထုပ်ႉ ၸိူဝ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ႁဝ်းၶႃႈလူတ်ႇဢဝ်ၼႂ်းမိုဝ်းထိုဝ်ၼၼ်ႉၶႃႈၼေႃႈ၊ ၼႂ်းၾူၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မႃးလူတ်ႇသႂ်ႇၶွမ်းလႆႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီး ၼမ်ၼႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးဝႅပ်ႉသၢႆႉယူႇ သၢမ်ဝႅပ်ႉၼႆႉၶႃႈၼေႃႈ။ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ မီးတႆးၼုမ်ႇၼႆႉၶႃႈၼေႃႈ၊ တွၼ်ႈတႃႇပဵၼ်လိၵ်ႈတႆးၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဝႅပ်ႉသၢႆႉထႆးၼႆႉၶႃႈၼေႃႈ၊ တေမီး aclok.com ၼႆႉၶႃႈၼေႃႈ၊ ၵဵဝ်ႇၵပ်းပရူဝ်ႇၵရႅမ်ႇ တင်းသဵင်ႈတင်းလၢႆၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဢေႇၵသၢၼ်တီႈၼႆႈၼႆႉၶႃႈၼေႃႈ။ ၵဵဝ်ႇၵပ်း မၢႆႇၶရူဝ်ႇသွပ်ႉ ဢွပ်ႉၾိတ်ႉ ၸိူဝ်းၼႆႉ မီးမူတ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၾၢႆႇ PDF ၼႆႉၶႃႈၼေႃႈ။ ယဝ်ႉၵေႃႈ မၢႆႇၶရူဝ်ႇသွပ်ႉ ဢွပ်ႉၾိတ်ႉ 2019 ၼႆႉၶႃႈၼေႃႈ။ မိူၼ်ၸိူင်ႉ ဝွတ်ႉ ဢႅၵ်ႉသႄႇ ၸိူဝ်းၼႆႉၼႆႉၶႃႈၼေႃႈ။ ပီႈၼွင်ႉၶဝ် ဢမ်ႇမီးၼႂ်းၶွမ်းၼႆႉၵေႃႈ ဢၼ်ၼႆႉ ဢမ်ႇမီးဢမ်ႇပဵၼ်ၼႆႉၶႃႈၼေႃႈ။ ပေႃးႁဝ်းၶႃႈတေႁဵတ်း ၸႃႉလၢင်းသင်သဵင်ႈဝႃႈၼႆႉၶႃႈၼေႃႈ။ လူတ်ႇဢဝ်လႆႈၼႆႉၶႃႈၼေႃႈ ၼႂ်း aclok.com ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး ဝႅပ်ႉသၢႆႉ Uptodown ၼႆႉၶႃႈၼေႃႈ။ မီးသၢမ်ဢၼ်ၼႆႉၼႆႉၶႃႈၼေႃႈ။ ၶႃႈႁဝ်းတေလၢတ်ႈၼႄၼႆႉၶႃႈၼေႃႈ။ မႃးၼႄႉၼမ်းပီႈၼွင်ႉၶဝ်ၼႆႉၶႃႈၼေႃႈ။ ဝူၼ်ႉဝႃႈတေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ်တႄႉတႄႉၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးၼႂ်းဝႅပ်ႉ တူၺ်းၼႂ်းဝႅပ်ႉသၢႆႉၶွင်ၶႃႈႁဝ်းၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ယွၼ်းတူင်ႉတၵ်ႉ ၵႃႈၼႆႉၵွၼ်ႇၼႆႉၶႃႈၼေႃႈ။ ဝၼ်းၼႃႈမႃးမီးသင်ၼႆၵေႃႈ ၶႂ်ႈဢဝ်မႃးၶိုၼ်ႈမႂ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ် ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈၼႆႉ ဢိတ်းၼိုင်ႈၼႆႉၶႃႈၼေႃႈ။ ယွၼ်းယႂ်ႇၼမ်ၼႆႉၶႃႈၼေႃႈ။ မႂ်ႇသုင်ၶႃႈ။